မိူဝ်ႈၼႆႉ ဝၼ်းဢႃးထိတ်ႉၼႃႇ တေၵႂႃႇလႂ်ဝႃႈ တေၵေႃႉၶဝ် ၵႂႃႇလႂ်ၵၼ်ဝႃႈလႃႇ ဢမ်ႇႁူႉ။ ၵႂႃႇႁႃၵေႃႉၶဝ်ၵမ်းၵႂႃႇ။ สนอกสนใจนะครับ ที่ก็ถูกต้องเรียกรถบริการของเราได้เลยนะครับ ใครก็ดีมีโอกาสจะกิโล 100 บาท မိူဝ်ႈၼႆႉ ဢုၼ်ႇၵေႃႈလႆႈၼႄႇ မႃးဝႃႈ။ ဢိူဝ်ႈဝႃႈ ဢိူဝ်ႈဝႃႈ မႃးဝႃႈ။ လိုမ်းႁဝ်းဝႃႈ ၵႂႃႇ လိုမ်းႁဝ်းဝႃႈ ယုမ်ႉႁူင်းၼေႃႈ။ ဢိူဝ်ႈဝႃႈ ဢၼ်ၼၼ်ႉမႃးဝႃႈ။ ဢိူဝ်ႈ ဢၼ်ၼၼ်ႉမႃး။ တီႈတၢင်းပုၼ်ႉၼႆႉယဝ်ႉ မၼ်းၵေႃႈမႃး မၼ်းၵေႃႈမႃး မႃးႁႃလူင်းၼင်လဵၼ်ႈဝႆႉယဝ်ႉ ၸႂ်ႈဢၼ်။ ဢေႃႈ ၼႆႉ သွင်မိူင်းၼၢင်းၸႄႈဢွၼ်ႇၸႃႉၼႃႇ။ ဢေႃႈ သွင်မိူင်းၼၢင်းၸႄႈဢွၼ်ႇၸႃႉၼႃႇ။ ဢေႃႈ ၵူၼ်းၼႆႉတႄႉၼႃႇ ဝႃႈၼၼ် ၵႂႃႇမိူင်းတႄႉၼႃႇ မႃးလဵၵ်ႉၵႂႃႇဢီႈ။ ပႆၵႂႃႇၵေႃႈ ဢိူဝ်ႈ ၵႂႃႇၵေႃႈ ၵေႃႈလႆႈမႃး မႃးၼင်ႈၵၼ်ၼႃႇ။ ဢိူဝ်ႈ ၵႂႃႇၵေႃႈ မႃးလႆႈ မႃးလႆႈ လင်ႁဝ်းလင်ဢီႈ။ ဢိူဝ်ႈ မိူဝ်ႈၵႆႈၵဝ် ၵေႃႈလဵဝ်ဢူၼ်ႈၼႆႉၼႃႇ။ ဢိူဝ်ႈ မၼ်းၼႆႉ ပႆမွင်းမႆႉၼႃႇ မၼ်းမႃးလင်ဝႃႈ။ ဢိူဝ်ႈ ၼေႃႈ ၵိၼ်ၶဝ်ႈမႃးႁႃႉ သြႃႇၵေႃႉ။ ပိူၼ်ႈမႃးလႄႇႁႃတၢင်းဢႃႈ ယႃႇဝႃႈလိုမ်းႁႃႉ ဢိူဝ်ႈ လိုမ်း။ ၽွင်ႈၼႆႉ ႁၢႆၼႃႈႁၢႆတႃဝႃႈ။ ဢိူဝ်ႈ ပဵၼ်ႁိုဝ်ၽွင်ႈဢႃႈ ၵၢၼ်လီႁႃႉ ၵေႃႈ။ ၵေႃႈႁူႉၼၼ်ႉၼႃႇ ၶူဝ်ႇဝိတ်ႉၼႃႇၵေႃႈ ၵၢၼ်ဢမ်ႇပေႃးလႆႈႁဵတ်းလႃႈၼႃႇ။ ၵေႃႈႁူႉၼၼ်ႉၼႃႇ ၶူဝ်ႇဝိတ်ႉ 19 ၶဝ်ႈမႃးၵေႃႈ ဢမ်ႇပေႃးလႆႈႁဵတ်းၵၢၼ်လႃႈၼႃႇ။ ၶီႈမၼ်းၼႆႉ ဢိူဝ်ႈ ၼႃႇ ဢိူဝ်ႈ ၵၢၼ်ၵေႃႈဢမ်ႇလီၼႃႇ ဢူဝ်းၵေႃႈဢမ်ႇလႆႈႁဵတ်းၼႃႇ ငိုၼ်းလၢႆႁူဝ်ၵေႃႈ ႁဝ်းၼႆႉၵေႃႈ ၸႂ်ႉဢမ်ႇပႆၼႃႇ။ ဢိူဝ်ႈ ၼေႃႈ။ ဢိူဝ်ႈ ၼေႃႈ ဢဝ်ဝႃႈ ၵေႃႈ ပဵၼ်ဝၼ်းၼႃႇမႃး ၶူဝ်ႇဝိတ်ႉ 19 ႁဝ်းၵေႃႈ ပႆလူင်းၼႆႉႁဝ်း ဢိူဝ်ႈ လႆႈယူႇ ၵႃႈပႆၼႆ။ ဢိူဝ်ႈ ၵူၼ်းၽီႇပူႇလုင်းၵေႃႈ လုင်းၵေႃႈ ပႆၽိတ်းမၼ်းၼႃႇ။ ၵေႃႈ ပႆလဵၼ်ႈပွၼ်းၵွၼ်ႇ။ ၵူၼ်းၽီႇပူႇလုင်းၵေႃႈ ပႆၽိတ်းၵွၼ်ႇၼႃႇ၊ မၼ်းဢမ်ႇမီးၼႃႇ။ မိူဝ်ႈၵိၼ်လဝ်ႈၼႃႇ။ မိူဝ်ႈၼႆႉ ၵေႃႈပႆ မိူဝ်ႈ ဢိူဝ်ႈ မိူဝ်ႈ။